ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ။ ႁဝ်းၶႃႈၵေႃႈ ဢမ်ႇလၢတ်ႈၵေႃႈ သမ်ႉၶႂ်ႈလၢတ်ႈ၊ ပေႃးလၢတ်ႈ သမ်ႉဢမ်ႇၶဝ်ႈႁူပိူၼ်ႈၼႃႇ ပီႈၼွင်ႉၼေႃႈၼႃႇ။ ၵေႃႈဢၼ် ပိူၼ်ႈဝႃႈႁဝ်းလၢတ်ႈဢမ်ႇၸိုဝ်ႈဢမ်ႇၸႂ်ႈၼႆ ႁဝ်းသမ်ႉဝႃႈႁဝ်းလၢတ်ႈႁဝ်းသိုဝ်ႈႁဝ်းၸႂ်ႈၼေႃႈ။ ႁဝ်းၶႃႈလၢတ်ႈၵေႃႈ ႁဝ်းဝႃႈႁဝ်းသိုဝ်ႈႁဝ်းၸႂ်ႈယဝ်ႉၼႃႇ ပီႈၼွင်ႉၶႃႈ။ ၵေႃႈၼင်ႇမိူဝ်ႈၼႆႉ ၵဝ်ၶႃႈႁဝ်း တၢင်းပၼ်ၼႆႉ သဵင်ၵေႃႈ တေလၢတ်ႈၼႄပီႈၼွင်ႉၵူၼ်းမိူင်းတႆးႁဝ်းၶႃႈဝႃႈ မိူၼ်ၼင်ႇ တပ်ႉသိုၵ်းၸိုင်ႈတႆးႁဝ်း ဢၼ်ၶိုၼ်ႈတူၼ်ႈ ၶိုၼ်ႈၸိုဝ်ႈဝႃႈ တပ်ႉသိုၵ်းၸိုင်ႈတႆး ဢၼ်ဝႃႈၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ တပ်ႉသိုၵ်းၸိုင်ႈတႆး ဢၼ်ဝႃႈၼၼ်ႉ SSPP ၼၼ်ႉၼႃႇ ပီႈၼွင်ႉၶႃႈ။ ပေႃးႁဝ်းမႃးထွမ်ႇတူၺ်း တပ်ႉသိုၵ်း SSP တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ပႃႇတီႇ မၼ်းၵေႃႈ လီထွမ်ႇယူႇ လီၶႂ်ႈယိၼ်းယူႇ ပေႃးထွမ်ႇၸိုဝ်ႈလႄႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၼႃႇ။ ၵူၺ်းၼႃႇ ႁဝ်းမႃးတူၺ်းလၢႆးႁဵတ်းလႄႈ တၢင်းၸိုဝ်ႈသဵင်ၼၼ်ႉ မၼ်းဢမ်ႇၵႂႃႇၵူပ်ႉၵူႈတေႃႇပူႇတွႆႇၵၼ် ပီႈၼွင်ႉၼႃႇ။ ၸိုဝ်ႈသဵင်ၼၼ်ႉ တပ်ႉသိုၵ်းၼၼ်ႉတႄႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ႁဝ်းၶႃႈမႃးတူၺ်းလွင်ႈမႂ်ႇသုင် ပွတ်းပိုၼ်ႉတွၼ်ႈ ပွတ်းႁွင်ႇႁဝ်းၶႃႈၼၼ်ႉ မၼ်းမႂ်ႇသုင် မၼ်းၶိုၼ်ႈယႂ်ႇမႂ်ႇသုင် တီႈလႂ်ၽွင်ႈၶႃႈ။ ပေႃးမႃးထတ်းတူၺ်းပိူၼ်ႈၼႆၸိုင် လွင်ႈၶိုၼ်ႈယႂ်ႇမႂ်ႇသုင်ၼၼ်ႉ တီႈဝၢၼ်ႈႁႆးတီႈၼိုင်ႈၼႆလႄႈ ပီႈၼွင်ႉၶႃႈၼေႃႈ။ တီႈဝၢၼ်ႈႁႆးၼၼ်ႉ ပဵၼ်ငဝ်ႈငုၼ်းၶွင် SSPP ပႃႇတီႇမႂ်ႇသုင်ၸိုင်ႈတႆးၼႆလႄႈ လွၵ်းလိူဝ်သေၼၼ်ႉၶႃႈလႃႇ ပီႈၼွင်ႉႁဝ်းၶႃႈ။ မၼ်းမႂ်ႇသုင်တီႈလႂ် မၼ်းၶိုၼ်ႈသုင်တီႈလႂ် ပႃႇတီႇမႂ်ႇသုင်ၸိုင်ႈတႆးဢၼ်ၼၼ်ႉ ထႃႈဝႃႈပေႃးတေပဵၼ်ၸိုင်ႈတႆးၼႆႉ မၼ်းတင်းမူတ်းၶႃႈလူး ဢမ်ႇၸႂ်ႈဝႃႈ ဢိတ်းဢွတ်းဢွၼ်ႇၵူၺ်းၶႃႈလူး။ ပွတ်းဢွၼ်ႇတွၼ်ႈၼိုင်ႈ ပွတ်းႁွင်ႇ ဢမ်ႇၸႂ်ႈပွတ်းၸၢၼ်း ပွတ်းၸၢၼ်း ဢမ်ႇၸႂ်ႈပွတ်းႁွင်ႇ ၼႆႉ ပေႃးႁဝ်းမႃးတူၺ်းထွမ်ႇၼႆႉ ပေႃးဢၼ် ၸိုဝ်ႈမၼ်းတႄႉ ပႃႇတီႇမႂ်ႇသုင်ၸိုင်ႈတႆး မၼ်း တင်းမူတ်း ပတ်းပိုၼ်ႉမိူင်းတႆး တင်းမူတ်း ပတ်းပိုၼ်ႉ 64,000 လၵ်းမႆး ပတ်းပိုၼ်ႉယဝ်ႉၼႆႉ ၼႃႇ ပေႃးတွၼ်ႈ ပေႃးႁဝ်းၶႃႈတူၺ်းၸိုဝ်ႈတူၺ်းသဵင်လႆႈၼေႃႈ။ ၵူၺ်းၼႃႇ ပေႃးႁဵတ်းတူၺ်းလၢႆးႁဵတ်းလၢႆးသၢင်ႈ ဢၼ်ယၢင်ႈၸွမ်းယူႇမိူဝ်ႈလဵဝ်ၼႆႉ ႁႂ်ႈၵူၼ်းမိူင်းယၢင်ႈၸွမ်းၵူၼ်းႁႃႉ၊ ႁႂ်ႈၵူၼ်းမိူင်းပႆၸွမ်းတၢင်းလင်ႁႃႉ၊ ၼၼ်ၵေႃႈ ဢွၼ်ႁူဝ်ထူဝ်းၼႃႈၵူၼ်းမိူင်း ႁဵတ်းသၢင်ႈၵႂႃႇႁႃႉ။ မိူဝ်ႈလဵဝ်ၼႆႉ ႁဝ်းၶႃႈမႃးထတ်းတူၺ်း တေဢဝ် ဢၢၼ်းဢဝ်ၵူၼ်းမိူင်းပႆၵႂႃႇဢွၼ်တၢင်းႁႃႉ၊ ၼၼ်တေဢၢၼ်းဢဝ်သိုၵ်းၼႆႉ ဢွၼ်ႁူဝ်ထူဝ်းၼႃႈသေ ဢွၼ်ၵူၼ်းမိူင်းႁဝ်းၶႃႈ ႁဵတ်းသၢင်ႈ လွင်ႈၵၢၼ်ဝၢၼ်ႈၵၢၼ်မိူင်းၵၢၼ်သိုၵ်းၵႂႃႇႁႃႉ ၼႆ ႁဝ်းမႃးထတ်းတူၺ်းဝႆႉၼႆၸိုင် ပေႃးမႃးတူၺ်းမိူဝ်ႈလဵဝ်ၼႆႉ မၼ်းႁူမ်ႇႁၢင်ႁၢင်ႁူဝ် ပီႈၼွင်ႉၶႃႈၼႃႇ။ တေဝႃႈႁူဝ်ၵေႃႈ သမ်ႉဢမ်ႇၸႂ်ႈႁၢင်၊ တေဝႃႈႁၢင်ၵေႃႈ သမ်ႉဢမ်ႇၸႂ်ႈႁူဝ်၊ တေဝႃႈဝိင်ႇၵေႃႈ သမ်ႉမႃးၵေႃႈပဵၼ်ၼူ၊ ပေႃးတေဝႃႈၼူၼႆၵေႃႈ သမ်ႉပဵၼ်ဝိင်ႇ။ ပီႈၼွင်ႉႁဝ်းတူၺ်းၼႃႇ ပေႃးၵႂႃႇယူႇၸွမ်းပိူၼ်ႈ သမ်ႉမႃးၵေႃႈပဵၼ် ၸုမ်းၸဵတ်းၸုမ်း။ ပီႈၼွင်ႉၼႃႇ ပေႃးယူႇၸွမ်းပိူၼ်ႈၵေႃႈ ပဵၼ်ဢူၺ်းလီ ၸုမ်းၸဵတ်းၸုမ်း။ ပေႃးမႃးယူႇၸွမ်းတႆး သမ်ႉမႃးၵေႃႈပဵၼ်တႆး ပႃႇတီႇမႂ်ႇသုင်ၸိုင်ႈတႆး သမ်ႉမႃးၼႆ။ ပီႈၼွင်ႉႁႃႉ ၵူၼ်းၼုမ်ႇပဵၼ် မိူၼ်ၼင်ႇၵူၼ်းဝိင်ႇၼႃႇ ဢဝ်ႁူဝ်လူင်းၵၢင်လင်။ ပေႃးပဵၼ်ၸိူင်ႉၼၼ်ၼႆ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ပႃႇတီႇမႂ်ႇသုင်ၸိုင်ႈတႆး ႁဵတ်းသၢင်ႈမိူဝ်ႈလဵဝ်ၼႆႉၼႆႉ ဢၼ်ယၢင်ႈၸွမ်းပိူၼ်ႈ ၵိၼ်ၸွမ်းပိူၼ်ႈ ၵႂႃႇၸွမ်းပိူၼ်ႈ ပျေႃႇၸွမ်းပိူၼ်ႈ မူၼ်ႈၸွမ်းပိူၼ်ႈ သိူဝ်းၸွမ်းပိူၼ်ႈ မိူဝ်ႈလဵဝ်ၼႆႉ တူင်ႉၼိုင်ၵၢၼ်မိူင်း လႆႈၵၢၼ်သိုၵ်းၸွမ်းပိူၼ်ႈမိူဝ်ႈလႂ် ပႃႇတီႇမႂ်ႇသုင်ၸိုင်ႈတႆး လႆႈသင်ၽွင်ႈ။ ပႃႇတီႇမႂ်ႇသုင်ၸိုင်ႈတႆး လႆႈယဝ်ႉ ၵူၼ်းမိူင်းတႆးႁဝ်း လႆႈသင်ၸွမ်း ပႃႇတီႇမႂ်ႇသုင်ၸိုင်ႈတႆး ဢၼ်ၸၢႆးသူႉၸဝ်ႈပွင်ႇၾႃႉဢွၼ်ႁူဝ်ၼၼ်ႉ ဢမ်ႇလႆႈသင်ၽွင်ႈ။ ဢၼ်ၵႂၢမ်းထႆးမႃး จารึกบันทึกประวัติศาสตร์ของเชื้อชาติไทยใหญ่ ဢၼ်တေၵိုၵ်းပိုၼ်းလႄႈ ဢၼ်ႁဵတ်းၵိုၵ်းပိုၼ်း ဢၼ်ႁဵတ်းၵိုၵ်းပိုၼ်းတမ်းဝႆႉ ပၼ်ၽႃႈၼေႃႇတႅၼ်းၶိူဝ်း ဢဝ်ၼႂ်းၵဝ်ႇဝၼ်းတႃႇမိူဝ်ႈၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ ႁဵတ်းသင်ဝႆႉပၼ် ဢၼ်ၼၼ်ႉႁဵတ်းသဝ်ႁိၼ်ၼၼ်ႉၵူၺ်းၶႃႈႁႃႉ ပီႈၼွင်ႉၼႃႇ သဝ်လၵ်းႁိၼ်ၼၼ်ႉ ပီႈၼွင်ႉၶႃႈၼႃႇ သဝ်လၵ်းႁိၼ်ၼၼ်ႉ မၼ်းတီႈပၢင်လူင်ဝႆႉၶႃႈလူး တီႈပွင်ႇမၼ်းၵႂႃႇၵႂၢင်ႈ တီႈၸႃႇၶုတ်ႈပၢင်လူင်ၼႆႉ လႆႈမီးသဝ်လၵ်းႁိၼ်ၼၼ်ႉလူး ပီႈၼွင်ႉၶႃႈ။ ၵမ်းၼႆႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ SSPP ႁဵတ်းသၢင်ႈၵႂႃႇတၢင်းၼႃႈတိၵ်းတိၵ်း ႁဵတ်းသၢင်ႈၵႂႃႇတၢင်းၼႃႈ ႁဵတ်းသၢင်ႈၵႂႃႇတၢင်းၼႃႈ။ ႁဵတ်းသၢင်ႈၵႂႃႇတၢင်းၼႃႈတိၵ်းတိၵ်းၼႆႉ ဢမ်ႇဝၢႆႇတူၺ်းတၢင်းလင် ဢမ်ႇဝၢႆႇတူၺ်းတၢင်းလင် ဢမ်ႇယၵ်ႉတူၺ်းတၢင်းလင်တႄႉ ႁၼ်မူၼ်ႈႁၼ်ၵျေႃႇၸွမ်းပိူၼ်ႈ ၸိူဝ်ႉၶိူဝ်းပိူၼ်ႈ ၸၢဝ်းၶိူဝ်းပိူၼ်ႈ သိုၵ်းပိူၼ်ႈယူႇၼႃႇ။ ၵဝ်ပဵၼ်ၸဝ်ႈ မႂ်းပဵၼ်ၶုၼ် မႂ်းပဵၼ်ၶုၼ် ၵဝ်ပဵၼ်ၸဝ်ႈ မႂ်းၼွၵ်ႈသႅတ်ႉၵဝ် ၵဝ်ၼွၵ်ႈသႅတ်ႉမႂ်း မႂ်းၸပ်းမိုဝ်းၵဝ် ၵဝ်ၸပ်းမိုဝ်းမႂ်းၼႆ။ ဢၼ်ပဵၼ်သိုၵ်းၸၢဝ်းၶိူဝ်းလႄႈ တင်းသိုၵ်းမၢၼ်ႈၸိူဝ်းၼၼ်ႉ ဢၼ်ပႃႇတီႇမႂ်ႇသုင်ၸိုင်ႈတႆးႁဵတ်းၼၼ်ႉတႄႉ မၼ်းပဵၼ်လွင်ႈၵျေႃႇလွင်ႈမူၼ်ႈၶွင်ပႃႇတီႇမႂ်ႇသုင်ၸိုင်ႈတႆးယူႇ ပီႈၼွင်ႉႁဝ်းၶႃႈၼႃႇ။ ပေႃးၵူၼ်းမိူင်းႁဝ်းၶႃႈ ယူႇတၢင်းၼွၵ်ႈမၼ်းၸွႆႈတႄႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ႁဵတ်းၼိူဝ်ၼမ်ႉတႃၵူၼ်းမိူင်း ယူႇၼိူဝ်လင်ၵူၼ်းမိူင်း ၶီႇၼိူဝ်ၶေႃးၵူၼ်းမိူင်း ၶီႇၼိူဝ်ၸိၵ်းဢူၵ်းၵူၼ်းမိူင်းသေ ႁဵတ်းၵေႃႉဢူၺ်းလီပိူၼ်ႈ ပွႆႇၽႃႈဝၢင်းပႅတ်ႈ ဢၼ်ပဵၼ်ၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇသေလႄႈ ႁဵတ်းသၢင်ႈၵႂႃႇၸွမ်းပိူၼ်ႈၼၼ်ႉမၼ်းၼၼ်ႉ ပုင်ႇတႅၵ်ႈမၼ်း ၵဝ်ၶႃႈတေလၢတ်ႈၼႄ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈဝၢင်းၼႃႇ ၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ဢၼ်ယူႇမိူင်းထႆး ႁဵတ်းသၢင်ႈႁႅင်းၵၢၼ်ယၢၼ်မိူင်း ပဵၼ်မၢင်ၵေႃႉ ထွမ်ႇၵဝ်ၶႃႈလီလီ ပဵၼ်မၢင်ၵေႃႉၼႃႇ ဢၼ်မႃးယူႇမိူင်းထႆးၼၼ်ႉ မိူဝ်ႈမႃးလႅၵ်ႈလႅၵ်ႈတႄႉ မိူဝ်ႈမႃးဢွၼ်တၢင်းတႄႉ ၶဝ်ႈၵေႃႈဢမ်ႇမီး ၽႃႈႁူမ်ႇၶူဝ်းၼွၼ်းၵေႃႈဢမ်ႇမီး မေႃႈၶဝ်ႈမေႃႈၽၵ်းၵေႃႈဢမ်ႇမီး ပဵၼ်ၵူၼ်းၼၼ်ႉ ၶီႈထီႇတႄႉ ၼင်ႇႁိုဝ်ပေႃးတေမီးမိူင်းၶမ်းမိူၼ်ပိူၼ်ႈ ၵႂၢမ်းထႆးပဵၼ်ၼေႃႈ ၶီႈၼဵဝ် ပရယၢတ်ႇ တၼီႇၶီႈၼဵဝ် ၼႂ်းၵႂၢမ်းထႆးၼေႃႈ တၼီႇၶီႈၼဵဝ် ပရယၢတ်ႇ ၼႂ်းၵႂၢမ်းထႆး မႃးယူႇတီႈတႄႉၼႆႉ ၶႆႇၼႆႉ သွင်ပွၵ်ႈ သွင်ၾွင်း သွင်ၵႅၼ်ႇၼႆႉ ၵိၼ်ဝၼ်းၼိုင်ႈၵေႃႈလႆႈ ပႃၵပ်းပွင် ၼိုင်ႈၵပ်း ပႃတိုၵ်ႉတႃႇၼိုင်ႈၵပ်း ၵိၼ်ဝၼ်းလဵဝ် ၵိၼ်ၼိုင်ႈဝၼ်းၵေႃႈပဵၼ်လႆႈၼႃႇ ပီႈၼွင်ႉဢႃႈ။ မိူဝ်ႈဝႃးမႂ်ႇမႂ်ႇလႄႈ ဢီႈသင်ၵေႃႈ လူဝ်ႇၽိူဝ်ႇဝႆႉ လူဝ်ႇတူင်ႇတႃႇဝႆႉ လူဝ်ႇၵဵပ်းဝႆႉ ငိုၼ်းၶမ်း လူဝ်ႇပႅင်းၵိၼ်ပႅင်းၸၢႆႇပႅင်းၸႂ်ႉ ၼႆ မိူဝ်ႈႁဝ်းၶႃႈမႃးငိုၼ်း မႃးယူႇမိူင်းထႆးမႂ်ႇမႂ်ႇၼႃႇ ပေႃးႁဝ်းၶႃႈမႃးယူႇၸွမ်းပိူၼ်ႈႁိုင်ႁိုင်ယၢဝ်းၼႆ မိူဝ်ႈႁဝ်းၶႃႈလုၵ်ႉမိူင်းတႆးႁဝ်းမႃးၼၼ်ႉတႄႉ မိူဝ်ႈႁဝ်းၶႃႈလုၵ်ႉမိူင်းတႆးႁဝ်းၶႃႈမႃးၼၼ်ႉတႄႉ ႁဝ်းၶႃႈလုၵ်ႉတၢင်းယၢပ်ႇၽိုတ်ႇသေမႃး ပဵၼ်မၢင်ၵေႃႉၼႃႇ ထွမ်ႇၵဝ်ၶႃႈလီလီၼႃႇ ပဵၼ်မၢင်ၵေႃႉ ပဵၼ်မၢင်ၵေႃႉ ႁဝ်းၶႃႈလုၵ်ႉတၢင်းယၢပ်ႇၽိုတ်ႇသေမႃးၼၼ်ႉ ႁဝ်းမႃးႁႃၵၢၼ် မႃးပိုင်ႈႁူမ်ႈပိုင်ႈၽွႆး မႃးယူႇၼႂ်းမိူင်းထႆး မႃးယူႇတီႈၵတ်းတီႈယဵၼ် လုၵ်ႉတီႈမႆႈၶဝ်ႈမႃးတီႈၵတ်း လုၵ်ႉတီႈၼမ်မီးၵၢၼ်မီးငၢၼ်းသေ ၶဝ်ႈမႃးႁဵတ်းၵၢၼ်ႁဵတ်းငၢၼ်းၼႂ်းမိူင်းထႆး မႃးပိုင်ႈႁူမ်ႈပိုင်ႈၽွႆး ပီႈၼွင်ႉၵူၼ်းမိူင်းထႆးၶဝ် ဢသူးယႃႇမိူင်းထႆးၶဝ် မႃးႁႃၵိၼ် ႁႃယမ်ႉ မႃးႁဵတ်းၵိၼ်သၢင်ႈ ၼႃႈၵၢၼ်တၢင်းငၢၼ်း မႃးလႆႈၵၢၼ်လႆႈငၢၼ်းသေ လႄႈ သူင်ႇငိုၼ်းမိူဝ်းတၢင်းၼွင်ႉတၢင်းလင် သူင်ႇမိူဝ်းပၼ်ပေႃႈပၼ်မႄႈ သူင်ႇမိူဝ်းပၼ်ပေႃႈပၼ်မႄႈ ၵိၼ်ၵိၼ်ထၢၼ်းထၢၼ်း လူႇလူႇတၢၼ်းတၢၼ်း ၼၼ်ႉတႄႉၸႂ်ႈၼႃႇ ပီႈၼွင်ႉ။ ၵွႆးၼႃႇ ၵွႆးဝႃႈ ၵွႆးယူႇၵႆမႃးႁိုင် ယူႇမိူင်းထႆးႁိုင်မႃး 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 ၵမ်းၼႆႉ ၸႂ်ဢၼ်ယူႇမိူင်းတႆးၼၼ်ႉတႄႉ မၢင်ၵေႃႉၼၼ်ႉတႄႉ ဢမ်ႇမီးဝႃႈ ၸႂ်တုၵ်ႉၶ ဢၼ်ယူႇမိူင်းတႆး မၼ်းၵေႃႈ ပေႃးၵေႃႈဢမ်ႇႁၼ်ၼႃႇ။ ၵူၼ်းဢၼ်ယၢမ်ႈတုၵ်ႉ ယၢမ်ႈယၢပ်ႇ ယၢမ်ႈႁပ်ႉ ယၢမ်ႈႁပ်ႉ ယၢမ်ႈယၢပ်ႇၽိုတ်ႇ ဢၼ်ယူႇမိူင်းတႆးၼၼ်ႉၵေႃႈ ဢမ်ႇႁူႉၸၵ်းဢႃႈ ဢမ်ႇမီးဢႃႈ။ ပေႃးမႃးယူႇမိူင်းထႆးႁိုင်ဢႃႈ 4-5 ပီ 5-6 ပီတႄႉ မႃးယူႇၸွမ်းၵူၼ်းထႆးပိူၼ်ႈၵေႃႈၼႆ ပိူၼ်ႈၵိၼ်ၼင်ႇႁဝ်းၵိၼ်ၼၼ်ႉ ပိူၼ်ႈႁဵတ်းၼင်ႇႁဝ်းႁဵတ်းၼၼ်ႉ ပိူၼ်ႈလႄႇၵေႃႈလႆႈႁဵတ်းၵၼ်ၼၼ်ႉ ၼႃႇ မၢင်ၵူၼ်းမၢင်ၵေႃႉၼႃႇ ပီႈၼွင်ႉတႆး ထွမ်ႇတူၺ်းၵေႃႈၶႃႈလီလီ။ ၵမ်းၼႆႉ မႃးယူႇမိူင်းထႆးတိၵ်းတိၵ်းဢႃႈ ႁဝ်းၶႃႈယူႇၵႂႃႇၸွမ်းသင်ဢႃႈ ၵမ်းၼႆႉ ႁဝ်းမႃးယူႇတီႈ ဢၼ်လွင်ႈၶိုၼ်ႈယႂ်ႇမႂ်ႇသုင် မိူင်းၶိုၼ်ႈယႂ်ႇမႂ်ႇသုင် မိူင်းဢၼ်ပိူၼ်ႈၵျွၵ်ႇၵျွၵ်ႇမူၼ်ႈမူၼ်ႈ သိူဝ်းသိူဝ်း မိူင်းဢၼ်ဢမ်ႇၸႃႉဢမ်ႇၶီ မိူင်းပျေႃႇမူၼ်ႈ ၵူၼ်းမိူင်းၵေႃႈပျေႃႇသိူဝ်း ပီႈၼွင်ႉ ၵူႈသမ်ႇသႅၼ်းပိူင် မၼ်းၵေႃႈပေႉဝႃႈပီႈၸုင်ႇႁဝ်းၶႃႈ ဢၼ်ၵူဝ်ယူႇၼႆႉ မီးၵူဝ်လႆႈ ၵူဝ်ၶႆႈၵူဝ်ၼၢဝ်ၵူၺ်း။ ပေႃးဝႃႈႁဝ်းၶႃႈ တေဢမ်ႇလႆႈႁဵတ်းၵၢၼ် ပေႃးၶႃႈႁဵတ်းၼၼ်ႉ ၼႂ်းၼၢဝ် ၼႂ်းမိူင်းထႆးၼႆႉ မၼ်းၸင်ႇၼႆ ပီႈၼွင်ႉၵေႃႈ ၵမ်းၼႆႉ ႁဝ်းမႃးယူႇဢႃႈ ၵမ်းၼႆႉ ႁဝ်းၶႃႈလိုမ်းပႅတ်ႈဝႃႈ ဢၼ်ၼွင်ႉတၢင်းၼွင်ႉတၢင်းလင်ၼၼ်ႉ ႁဝ်းတူၺ်းဢွၵ်ႇၵႂႃႇတၢင်းၼႃႈတိၵ်းတိၵ်း ႁၼ်တိုၵ်း တႅၵ်ႇဢုတ်ႇတႅၵ်ႇဝႃး ပိူၼ်ႈမီးလူတ်ႉမီးၵႃး ပၼ်ႇၵႃး ပေႃးလိူမ်ယွတ်ႈယွတ်ႈ ၵၢင်ၶမ်ႈၵၢင်ၶိုၼ်း တီႈၵျွၵ်ႉတီႈဝႅၼ် ၽပ်ႉဝႃႈ ပႃးဝႃႈ ၼႂ်းၽပ်ႉဝႃႈ ၼႂ်းၶလပ်ႉဝႃႈ ဢူဝ်ႈ ၵျေႃႇၵျေႃႇမူၼ်ႈမူၼ်ႈ ၵျွၵ်ႉၵျွၵ်ႉဝႅၼ်ဝႅၼ် ၾႆးၶဵဝ်ၾႆးလႅင် ပေႃးတူၺ်းဢဝ်တမ်းလိူၼ်ႈၼႆႉ ၵျေႃႇတႄႉ ၵျေႃႇတႄႉ ၵျေႃႇမူၼ်ႈ ပီႈၼွင်ႉ ၵျေႃႇၵႂႃႇတီႈလဵဝ်မႆႈ။ ၵမ်းၼႆႉ ပိူၼ်ႈၵိၼ်ႁၢင်ႈႁဝ်းၵိၼ်ၼၼ်ႉ ပိူၼ်ႈလႄႇႁၢင်ႈႁဝ်းလႄႇၼၼ်ႉၵႂႃႇၼႆ။ မိူၼ်ၼင်ႇပီႈၼွင်ႉၵူၼ်းမိူင်းတႆးႁဝ်းၶႃႈ မၢင်ၵေႃႉ ဢၼ်ၶဝ်ႈမႃးယူႇမိူင်းထႆး ၼမ်ယၢဝ်း ႁိုင်ယၢဝ်း သမ်ႉလိုမ်း လိုမ်းၵႂႃႇပႅတ်ႈ လိုမ်းၸိူဝ်ႉ လိုမ်းၶိူဝ်း လိုမ်းပီႈ လိုမ်းၼွင်ႉၵႂႃႇ။ မၢင်ၵေႃႉၵေႃႈ ႁိူၼ်းမိူဝ်း ပီႈၼွင်ႉၼႃႇ ႁိူၼ်းၵေႃႈမိူဝ်း ပေႃႈမႄႈၵေႃႈပႂ်ႉမွင်း ဝႃႈ လုၵ်ႈၵဝ်ၼႆႉၵႂႃႇမိူင်းထႆးဢေႈ လုၵ်ႈပိူၼ်ႈၵႂႃႇမိူင်းထႆး လုၵ်ႈၵဝ်ၵေႃႈၵႂႃႇမိူင်းထႆး လုၵ်ႈပိူၼ်ႈသူင်ႇမႃး သင်မႃး မႃးလူႇမႃးပၼ် မႃးၸွႆႈ မႃးယိုၼ်ႈမႃးမႅင်ႇပီႈ ပေႃႈမႄႈပိူၼ်ႈ လုၵ်ႈၵဝ်ၵေႃႈၵႂႃႇမိူင်းထႆးမိူၼ်ပိူၼ်ႈ သမ်ႉမႃးယိုၼ်ႈမႃးမႅင်ႇ ပီမႂ်ႇ လိူၼ်ႁႃႈလႄႈသင်ၵေႃႈ သမ်ႉမီးသင်သူင်ႇမႃးပၼ်ၶိုၼ်းၼႆၼႃႇ။ ဢေႈ လုၵ်ႈၵဝ် ဢေႈ လုၵ်ႈၵဝ်သမ်ႉမိူၼ်ပိူၼ်ႈဢေႈၼႆ။ ၵမ်းၼႆႉ မၼ်းမႃးႁႅဝ် မၼ်းမႃးၵျေႃႇပႅတ်ႈၼႂ်းမိူင်းထႆး မၼ်းမႃးႁၼ်ပိူၼ်ႈႁႅဝ် မၼ်းႁမ်ႉလိုမ်းဝၢႆႇတူၺ်းတၢင်းၵွင်ႇၵေႃႈမၼ်း မိူဝ်ႈယၢမ်း မိူဝ်ႈမၼ်းဢမ်ႇပႆႇမႃးမိုတ်ႈမႃးၵိုဝ်း မႃးႁူပၢင်ႇတႃလႅင်းၼႂ်းမိူင်းထႆးၼၼ်ႉတႄႉ မၼ်းၵေႃႈႁူႉၸၵ်းလွင်ႈယိူၼ်ႉၵၼ်ႈလႄႈ လွင်ႈ ၵႂၢမ်းထႆးဝႃႈ ၶီႈထီႇၶီႈၼဵဝ်လႄႈ လွင်ႈပႅင်းႁွမ်ပႅင်းၸၢႆႇပႅင်းၵိၼ်ယူႇ။ ပေႃးမၼ်းမႃးႁၼ်သီသႅင် ၾႆးၶဵဝ်ၾႆးလႅင် ၸွမ်းသႅင်ႇၸွမ်းသႅင် ၸွမ်းလၢၼ်ႉဢႃႁၢၼ် ၸွမ်းပပ်ႉၸွမ်းပႃး ၼၵ်ႉလူင်ၼၵ်ႉလွင်ႉၵႂႃႇမႆႈ လိုမ်းပႅတ်ႈယဝ်ႉ ပီႈၼွင်ႉၼႃႈ။ ပိူၼ်ႈၵျေႃႇၸိူင်ႉႁဝ်း ၵျေႃႇၸွမ်းပိူၼ်ႈၸိူင်ႉၼၼ်ၼႃႇ ၵမ်းၼႆႉ ၵျေႃႇၵႂႃႇၸွမ်းပိူၼ်ႈၵေႃႈ ၵျေႃႇၵႂႃႇၸွမ်းၶိူဝ်းပိူၼ်ႈ မူၼ်ႈၵႂႃႇၸွမ်းၶိူဝ်းပိူၼ်ႈၼႃႇ ၵမ်းၼႆႉတႄႉ ႁဝ်းလိုမ်းပႅတ်ႈယဝ်ႉဝႃႈ ႁဝ်း မိူဝ်ႈၵူႈပွၵ်ႈ ႁဝ်းယၢမ်ႈယူႇၽဝၸိူင်ႉႁိုဝ် လိုမ်းပႅတ်ႈ ႁဝ်းမႃးယူႇၸွမ်းၵူၼ်းထႆးၵေႃႈ ၵိၼ်ၸွမ်းၵူၼ်းထႆး ႁဵတ်းၵၢၼ်ၸွမ်းၵူၼ်းထႆး ယိူင်ႈပိူၼ်ႈ ၼိသႆႇဢၵျၢင်ႉၵေႃႈ ႁႂ်ႈယိူင်ႈပိူၼ်ႈၵႂႃႇ ၵမ်းၼႆႉ ၵဝ်ၶႃႈႁဝ်းၶႂ်ႈလၢတ်ႈၸိူင်ႉၵမ်းၼႆႉ မိူၼ် SSPP ၼႃႇ သိုၵ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈ မိူၼ်ၵၼ် ဢမ်ႇဝူၼ်ႉသွၼ်ႇဝႃႈ ၵူၼ်းမိူင်းႁဝ်းၶႃႈ လႆႈႁွင်ႉလႆႈႁႆႈလႆႈပၢႆႈ ဝၢၼ်ႈလူႉၵွႆ မိူၼ်မိူဝ်ႈလဵဝ်ၼႆႉ ဢမ်ႇဝူၼ်ႉသွၼ်ႇ ဢမ်ႇလႆႈဝူၼ်ႉသွၼ်ႇ ဢမ်ႇလႆႈဝူၼ်ႉသွၼ်ႇၼႆႉ ဝူၼ်ႉထိုင်ႁၼ် ၸိူင်ႉႁိုဝ် တႃႇတေဢဝ်ႁူမ်ႇလူမ်ႈၼႆႉၵေႃႈ ဢမ်ႇၸၢင်ႈႁႂ်ႈဢဝ်ႁူမ်ႇလူမ်ႈ၊ တေၵႅတ်ႇၶႄၼႆႉၵေႃႈ သမ်ႉဢမ်ႇၸၢင်ႈႁႂ်ႈၵႂႃႇၵႅတ်ႇၶႄ သမ်ႉဢမ်ႇလႆႈၵႂႃႇၵႅတ်ႇၶႄပၼ်ၵူၼ်းမိူင်း၊ တေၵႂႃႇႁႄႉၵင်ႈပၼ်ၼႆႉၵေႃႈ ပဵၼ်ႁူဝ်ပၼ်ပေႃႈမႄႈၵူၼ်းမိူင်းတႆးႁဝ်းၼႆႉၵေႃႈ သမ်ႉဢမ်ႇၸႂ်ႈၵႂႃႇႁႄႉၵင်ႈပၼ်ပေႃႈမႄႈၵူၼ်းမိူင်းတႆးႁဝ်း။ ပိူၼ်ႈၵေႃႈယိုဝ်းမၢၼ်ႈ ႁဝ်းၵေႃႈသမ်ႉ ၵႂၢမ်းပိူၼ်ႈလႄႈ မႃးသင်ႇလၢဝ်း သင်ႇလၢဝ်းၸွမ်းပိူၼ်ႈ ၸွမ်းၸိူဝ်ႉၶိူဝ်းပိူၼ်ႈ ၵမ်းၵႂႃႇသင်ႇလၢဝ်းၸွမ်းမၢၼ်ႈႁေ ၵမ်းမႃးသင်ႇလၢဝ်းၸွမ်းသိုၵ်းၸၢဝ်းၶိူဝ်းႁေ ၵမ်းၵႂႃႇၼွၵ်ႈသႅတ်ႉႁေ ၵမ်းၵႂႃႇၵျေႃႇႁေ ၵႂႃႇၵျေႃႇ ၵႂႃႇၵိၼ်ၵျေႃႇလေႃႇၵွၵ်းႁေ ႁဵတ်းၼႆႁေၵေႃႈ ဢမ်ႇတူၺ်းႁၼ်ထိုင်တၢင်းၵွင်ႇၵေႃႈတူဝ်ၸဝ်ႈၵဝ်ႇဝႃႈ ဢေႃႈ ၵဝ်ၵိၼ်ယူႇၼႆႉ ၵဝ်ပျေႃႇ ၵဝ်မူၼ်ႈ ၵဝ်သိူဝ်းၼႆႉ ၼိူဝ်ၼမ်ႉတႃၵူၼ်းမိူင်းလူင်ၼႆႉ ၼႆႉမူၼ်ႈ။ ဢေႃႈ ဢၵျွင်းၵေႃႈ ၵဝ်ၵိၼ်ၸွမ်းၵေႃႉ ၵဝ်ၵိၼ်ၸွမ်းၵျေႃႇၸွမ်းၼႆႉ ဢၵျွင်းပိူၼ်ႈပဵၼ် ပိူၼ်ႈတေမႃးတဵၵ်းငိတ်ႈ ပိူၼ်ႈမႃးတဵၵ်းငိတ်ႈၸိူဝ်ႉၶိူဝ်းၵဝ် ပိူၼ်ႈမႃးဢဝ်ၽႅၼ်ႇလိၼ်မိူင်းတႆးၵဝ်လူင်ၼႆႉ ၼႆသမ်ႉဢမ်ႇဝူၼ်ႉၼႃႇ ပီႈၼွင်ႉၼႃႇ။ ဢမ်ႇဝူၼ်ႉ မိူၼ်ၼင်ႇပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈႁဵတ်းယၢမ်းလဵဝ်ၼႆႉ ဢမ်ႇဝူၼ်ႉၼၼ်ႉၼႃႇ။ မိူၼ်ၼင်ႇၵဝ်ၶႃႈႁဝ်း ဢုပမႃႇဢုပမႆး မိူၼ်ပီႈၼွင်ႉ ၵူၼ်းႁႅင်းၵၢၼ်ယၢၼ်မိူင်းႁဝ်း ဝၢင်းၵေႃႉမႃးယူႇမိူင်းထႆးယဝ်ႉ ယူႇႁိုင်ၼၢၼ်းၼၢၼ်းၵႂႃႇ မီးလူတ်ႉၶိူင်ႈ မီးသင်သင်ၵႂႃႇ လိုမ်းပႅတ်ႈယဝ်ႉၵေႃႈမႆႈတႄႉ ပီႈၼွင်ႉႁဝ်းၼႃႇ။ မိူၼ်ၼင်ႇၵေႃႉၼိုင်ႈၼၼ်ႉၼႃႇ မိူၼ်ၼင်ႇပႃႇတီႇမႂ်ႇသုင်တႆးၵေႃႈမိူၼ်ၵၼ် ပေႃးၵႂႃႇယူႇၸွမ်းပိူၼ်ႈ ႁဵတ်းပွႆးလၢမ်းမႃး ပိူၼ်ႈဝႃႈၸဝ်ႈဢူးႁဝ်း ၸဝ်ႈႁၢၼ်ၸဝ်ႈသိုၵ်းၼၼ်ႉတႄႉ ၸူမ်းၸူမ်းသိူဝ်းသိူဝ်းၼႃႇဝႃႈ မိူဝ်ႈပွႆးမိူဝ်ႈလၢမ်း ၵမ်းၼႆႉ မိူဝ်ႈမႃးပဵၼ်ၽေးလူင်ၸိူင်ႉၼင်ႇၼႆ ၸိူင်ႉၼင်ႇၼႆၼႆႉ ဢမ်ႇႁႃပၼ်တၢင်းဢွၵ်ႇၵူၼ်းမိူင်း တေဢွၵ်ႇၸိူင်ႉႁိုဝ် တေႁဵတ်းၵႂႃႇၸိူင်ႉႁိုဝ် ပူၼ်ႉမႃးပဵၼ်ၸိူင်ႉႁိုဝ် ပိတ်ႉၸုပၢၼ်ႇၼႆႉ တေယူႇၸိူင်ႉႁိုဝ် ဢၼႃႇၵၢတ်ႈ တေႁဵတ်းသၢင်ႈၸိူင်ႉႁိုဝ် တေႁႄႉၵင်ႈပၼ်ပေႃႈမႄႈၵူၼ်းမိူင်းၸိူင်ႉႁိုဝ် ၼႆၵေႃႈသမ်ႉဢမ်ႇမီး ပီႈၼွင်ႉဢႃႈၼႃႈ သမ်ႉႁဵတ်းဢမ်ႇသၢင်ႈၼႆၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၵဝ်ၶႃႈၸင်ႇလၢတ်ႈၼႄ ပီႈၼွင်ႉမိူင်းတႆးႁဝ်းၶႃႈဝႃႈ ပေႃးႁဝ်းၶႃႈလၢတ်ႈဝႃႈပဵၼ်သိုၵ်းသင်လၢဝ်း သင်လၢဝ်းၸွမ်းပိူၼ်ႈ ၶဝ်ၵေႃႈသမ်ႉၽိတ်းၸႂ် ပီႈၼွင်ႉႁဝ်းၶႃႈၼႃႈ သင်လၢဝ်းၸွမ်းပိူၼ်ႈ သင်လၢဝ်း ဢၼ်ပိူၼ်ႈတေဢူမ်ဢိုၼ်ႁဝ်းၼၼ်ႉၼႃႇ သူပ်းပိူၼ်ႈၼႆႉ ဢႃဝႆႉႁႂ်ႈၼႆ ဢႃၼိူဝ်ႁူဝ်ႁဝ်းႁႂ်ႈၼႆ ဢႃဝႆႉႁႂ်ႈၼႆ ပိူၼ်ႈၼႆႉ ငၢပ်ႈႁဝ်းမိူဝ်ႈလႂ်တႄႉ ဢမ်ႇႁူႉ ပီႈၼွင်ႉႁဝ်းၼႃႈ ဢမ်ႇႁူႉတူဝ်ႁူႉၶိင်း ၵူၺ်းၼႃႇ ႁဝ်းသမ်ႉၵိၼ်ၵျေႃႇပိူၼ်ႈ ၵိၼ်ၵျေႃႇလေႃႇၵွၵ်းၸွမ်းပိူၼ်ႈ ပိူၼ်ႈႁုၼ်ႈႁဝ်းၶူဝ် ပိူၼ်ႈၶူဝ်ႁဝ်းႁုၼ်ႈ ႁႃၵူၼ်းမိူင်းႁဝ်းၵေႃႈ ၼမ်ႉတႃၼႆႉ ဢၼ်ၼႆႉ ဝႃႈသိုၵ်းတႆးႁဝ်းၶႃႈၼႆႉ ႁဵတ်းလႆႈပဵၼ် ပေႃးပဵၼ်တၢၼ်ႇၼႆၶႃႈဢီႈ ၼႆ သိုၵ်းတႆး SSPP ႁဝ်းၶႃႈလႄႈ ႁဝ်းၶႃႈ ၶႃႈၵဝ်ၶႃႈ ဢဝ်လွင်ႈႁဵတ်းလွင်ႈသၢင်ႈၶဝ်ႁဵတ်းလႄႈ တင်းၸိုဝ်ႈသဵင်ဝႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ပေႃးဝႃႈပဵၼ်ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၸိုဝ်ႈမၼ်းၼႆႉတႄႉ ႁဝ်းၶႃႈလီယုၵ်ႉယွင်ႈလႄႈယွင်ႈယေႃးတႄႉ ပႃႇတီႇတႆး ႁႂ်ႈတႆးႁဝ်းၶႃႈ မႂ်ႇသုင် တင်းမူတ်းတင်းသဵင်ႈၼႂ်း တင်းမူတ်းတင်းသဵင်ႈၼႂ်းၽႅၼ်ႇလိၼ်လႄႈ ပဵၼ်ၸိုင်ႈလူင်ပွင်ၸိုင်ႈတႆးၼႆႉၼႃႇ ပီႈၼွင်ႉၶႃႈ။ မၼ်းၸႂ်ႈမိူၼ်ၼင်ႇ ၶဝ်ႁဵတ်းမႃးလႄႈ မိူၼ်ၼင်ႇပႃႇတီႇမႂ်ႇသုင်ဝၢၼ်ႈႁႆးၼႆႉၵေႃႈ ၶႃႈယၢမ်ႈလၢတ်ႈဝႃႈၸိူင်ႉၼၼ်လူး ပီႈၼွင်ႉၶႃႈ။ လီပုတ်ႈပၢႆႈလႅၵ်ႈလၢႆႈပႅတ်ႈယဝ်ႉ။ တူဝ်ပႃႇတီႇမႂ်ႇသုင်ၸိုင်ႈတႆးၼႆႉ ၸၢင်ႈလႆႈဢႃႈ ၵွပ်ႈပိူဝ်ႈၽႂ်လႄႈ ႁႂ်ႈလႆႈဢဝ်လႃႇၼႆႉ ၼႃႇ ဝႃႉၵေႃႈမႃးႁိမ်ဢဝ် သၢမ်ဢူၺ်းလီၵေႃႈ ပိူၼ်ႈၵေႃႈမႃးတိုၵ်းမႃးလိုပ်ႈမၢၼ်ႈဢွၵ်ႇ ပိူၼ်ႈဢဝ်ႁိမ်ဢဝ်ၽႅၼ်ႇလိၼ်ႁဝ်း ပိူၼ်ႈလႆႈတိုၵ်းတႆးသေတႃႉၵေႃႈ ပိူၼ်ႈတိုၵ်းဢဝ်တီႈမၢၼ်ႈ ပိူၼ်ႈတိုၵ်းဢဝ်တီႈမၢၼ်ႈလူး ဝူၼ်ႉတူၺ်းလူး။ ဢဵၼ်ႁႅင်းႁဝ်းမွၵ်ႈၵႃႈၼၼ်ႉ ႁဝ်းတေယိုဝ်းႁႂ်ႈသိုၵ်းၸၢဝ်းၶိူဝ်းဢွၵ်ႇ ယႃႇတေဝႃႈပိူၼ်ႈယိုဝ်းပိူၼ်ႈၼႃႇ ပိူၼ်ႈလၢတ်ႈပိူၼ်ႈသၢင်ႈ ပိူၼ်ႈလၢတ်ႈမႃးၸိူင်ႉၼၼ်ၵူၺ်း ႁဝ်းၸၢင်ႈၵဵပ်းၶူဝ်းၵဵပ်းလဵင်းဝႃႈ ပေႃႇတႅတ်ႈၵႃႉပေႃႇတႅတ်ႈၵၼ်ယူႇယဝ်ႉ။ ဢၼ်ၼႆႉၼႃႇ ပီႈၼွင်ႉၵူၼ်းမိူင်းတႆးႁဝ်း လီထတ်းသၢင်တူၺ်းလႄႈ ၼင်ႇသိုၵ်း ပႃႇတီႇမႂ်ႇသုင်တႆး သိုၵ်းၶူဝ်းၶဵဝ် ၶူဝ်းၶဵဝ်ႁဝ်းၶႃႈ ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ လီဝူၼ်ႉသွၼ်တူၺ်းၶႃႈ ၼမ်ၼမ်ၶႃႈ။ ဢၼ်မၼ်းတေႁဵတ်းၵႂႃႇၼႆႉ တေပဵၼ်ၵႂႃႇလႆႈတႄႉႁႃႉဢေႈ ၼႆ တေပဵၼ်ၵႂႃႇလႆႈတႄႉႁႃႉ။ ၸွမ်းၼင်ႇၸိုဝ်ႈသဵင်ပႃႇတီႇမႂ်ႇသုင်ၸိုင်ႈတႆးႁဝ်းၼႆႉ ယၢင်ႇၸိုင်ႈတႆးၼႆႉ ပေႃးပဵၼ်ၸိုင်ႈတႆးၼႆႉ တေလႆႈပၵ်းၸွမ်ပိဝ်တဢၢင်းႁႄ ၼႂ်းၼႃႈတီႈ SP 5၊ ၸွမ်ပိဝ်ၵူဝ်းၵၢင်ႉ ပၵ်းၼႂ်းၼႃႈတီႈ SP 5၊ ၸွမ်ပိဝ်ဝႃႉၼႆႉ ပၵ်းၼႂ်းၼႃႈတီႈ SP 5 ၼႆႉ မၼ်းတေပဵၼ်ၸွမ်လူင်ပွင်ၸိုင်ႈမိူင်းတႆး လူင်ပႃႇတီႇမႂ်ႇသုင်ၸိုင်ႈတႆးလႆႈႁႃႉ ၼႆ ၶႂ်ႈထၢမ်တူၺ်းၼႃႈ ပီႈၼွင်ႉၼႃႈ။ ၽဵင်ႇတၢင်းႁၼ်ထိုင်ၵဝ်ၶႃႈလႆႈဝႃႈ ၸွမ်ပိဝ်ပိူၼ်ႈ ပိူၼ်ႈပၵ်းတူင်ႇလႂ် ပိူၼ်ႈၵေႃႈ ပိူၼ်ႈဝႃႈ ပိူၼ်ႈထူဝ်းသိုၵ်းလႆႈၵႃႈၼၼ်ႉ ႁုပ်ႈသိုၵ်းလႆႈထိုင်ၵႃႈၼၼ်ႉယဝ်ႉ ပီႈၼွင်ႉၼႃႈ။ ဝႃႉ ထူဝ်းသိုၵ်းမႃးထိုင်ၵႃႈလႂ် ၶဝ်ၵေႃႈပၵ်းၸွမ်ပိဝ်ၶဝ်ထိုင်ၵႃႈၼၼ်ႉ၊ ဢမိင်ႉၶဝ်ထိုင်ၵႃႈၼၼ်ႉၼႃႈ၊ ဢူႇၽုင်းတၼ်းငဝ်းၶဝ် ႁူမ်ႇလူမ်ႈထိုင်ၵႃႈၼၼ်ႉၼႃႈ။ မၼ်းပဵၼ်ၸိူင်ႉၼၼ်ၼႃႈ ပီႈၼွင်ႉႁဝ်းၶႃႈ။ ၵဝ်ၶႃႈၵေႃႈ ၶႂ်ႈဝႃႈ ႁင်း SSPP ဝႃႈ ႁႂ်ႈႁဵတ်းၸွမ်းၼင်ႇၸိုဝ်ႈသဵင် ပႃႇတီႇမႂ်ႇသုင်ၸိုင်ႈတႆးၶႃႈလႄႈ ယႃႇပေၵုမ်ႇမိူင်းၵျွၵ်ႉမူၼ်ႈ ၵျွၵ်ႉမူၼ်ႈ ၵျွၵ်ႉမူၼ်ႈၵျွၵ်ႉ မူၼ်ႈၵျွၵ်ႉဝႅၼ်ၸွမ်းပိူၼ်ႈ ၵိၼ် ၵျေႃႇလေႃႇၵွၵ်း ယူႇၸွမ်းပိူၼ်ႈၶႃႈၼႆ။ ၵူၼ်းမိူင်းတႆးႁဝ်း ပဵၼ်ၸိူင်ႉႁိုဝ်ၵေႃႈ သူၸဝ်ႈၵေႃႈ တူဝ်ထူပ်းတႃႁၼ် ၼိူဝ်ဢွၼ်ႇလၢႆး ၸိူဝ်းၼၼ်ႉလႄႈသင်ၼႆ သူၸဝ်ႈၵေႃႈ လႆႈႁူႉလႆႈႁၼ်ယူႇၼႃႈ။ ပီႈၼွင်ႉႁဝ်းၶႃႈ ပဵၼ်လႅၼ်လူးၼႆႉ ဢၼ်ၼႆႉ မၼ်းပဵၼ်ပိူင်တႄႉမၼ်း ထိတ်ႉသတီႇၵေႃႈ ဢမ်ႇၸႂ်ႈၼႃႈ။ ပေႃးၵႂၢမ်းထႆးဝႃႈ လွင်ႈၽၢၵ်ႇပတိပတ်ႉ ၽၢၵ်ႇပတိပတ်ႉ ဢၼ်ပဵၼ်ယူႇယၢမ်းလဵဝ်ၼႆႉၼႆႉ SSPP ႁဵတ်းသင်ပၼ်ပီႈၼွင်ႉတႆးႁဝ်းၶႃႈၼႆႉ မႂ်းမႃးတူၺ်းလႃႈ ဢၢႆႈ တႃမႂ်းပွတ်းၼႆႉ မႂ်းမႃးဢဝ်ၵူၼ်းပၢႆႈၽေးယူႇၼႆႉၼႆႉ သုၼ်ႇၼိုင်ႈ ပီႈၼွင်ႉၶႃႈၼႃႈ။ ၸႂ်ႈ ႁဵတ်းသုၼ်ႇၼိုင်ႈ ၵူၺ်းၼႃႇ ဢၼ်မၢၼ်ႈတိူဝ်ႉမၢၵ်ႇၵွင်ႈၸိူဝ်းၼၼ်ႉ တေႃႉလူင်းၵႃးၸိူဝ်းၼၼ်ႉလူး ႁဝ်းၶႃႈၶႂ်ႈထၢမ်တူၺ်း။ ၵွပ်ႈပိူဝ်ႈဝႃႈ ႁဝ်းပဵၼ်တႆး ႁဝ်းမီးမဵတ်ႉတႃႇၽဵင်ႇၼႆတေႃႈ ႁဝ်းမီးမဵတ်ႉတႃႇၽဵင်ႇ ၼႆၼႆႉ ႁဝ်းလူဝ်ႇတူၺ်းပႃး ၶိူဝ်းမၢၼ်ႈ ၵူၼ်းမၢၼ်ႈၵေႃႈ သိုၵ်းမၢၼ်ႈ ႁဝ်းလူဝ်ႇတူၺ်းပႃး ၼႆ။ ၵမ်းၼႆႉ ၽႂ်သမ်ႉပဵၼ်ယၢၼ်ႇသူႇဢႃႈ ပီႈၼွင်ႉ၊ ၽႂ်ပဵၼ်ယၢၼ်ႇသူႇ ၸိူဝ်ႉၶိူဝ်းႁဝ်း၊ ၽႂ်ပဵၼ်ယၢၼ်ႇသူႇ ၵူၼ်းမိူင်းတႆးႁဝ်း၊ ၽႂ်ပဵၼ်ယၢၼ်ႇသူႇ ၽႅၼ်ႇလိၼ်ႁဝ်း။ ဢၼ်ၼႆႉၼႃႇ ပီႈၼွင်ႉၶဝ် မၼ်းၶႂၢင်ၵၼ် မၼ်းၶတ်းၵၼ်ယူႇၼႃႇ။ တၢင်းႁဵတ်း တၢင်းလၢတ်ႈ တၢင်းသၢင်ႈၵေႃႈ မၼ်းၵေႃႈၶတ်းၵၼ်ၼႃႇ ပီႈၼွင်ႉၶဝ်ၶႃႈၼႃႇ။ ဢၼ်ၼႆႉ ပီႈၼွင်ႉၵူၼ်းမိူင်းတႆးၵဝ်ၶႃႈတင်းသဵင်ႈ ဢၼ်ပဵၼ်ယူႇယၢမ်းလဵဝ်ၼႆႉ ဢၼ်ပဵၼ်ယၢမ်းလဵဝ်ၼႆႉ မီးယူႇသၢမ်မဵဝ်း။ ဢၼ်ပူၼ်ႉမႃးၼၼ်ႉ SSPP ႁဵတ်းသၢင်ႈမဵဝ်းႁိုဝ်၊ ဢၼ်ႁဵတ်းယူႇမိူဝ်ႈလဵဝ်ၼႆႉ ဢၼ်ပဵၼ်မိူဝ်ႈလဵဝ် ၵူၼ်းမိူင်းပဵၼ်မိူဝ်ႈလဵဝ် ၵူၼ်းမိူင်းပၢႆႈဝၢၼ်ႈႁၢမ်းၵျွင်းႁၢမ်း မၢၵ်ႇမၢၼ်ႈဢွင်ႇပေႇသႂ်ႇၵျွင်းဝၢၼ်ႈႁဝ်းမိူင်းႁဝ်းၸိူဝ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆး မီးလွင်ႈသၢၼ်ၶတ်းၸိူင်ႉႁိုဝ်တေႃႇမၢၼ်ႈ ပိတ်ႉၸုပၼ်ႇၼႆႉ တေႁဵတ်းတီႈပၢႆႈၽေးၵူၼ်းမိူင်းတီႈလႂ် ၼပ်ႉႁူဝ်သႅၼ်မၼ်း ၽၢမ်ႇႁွင်ႉဝႆႉၶႃႈလႄႈ ပီႈၼွင်ႉၶႃႈ။ တေႁဵတ်းၸိူင်ႉႁိုဝ် ဢၼ်တႆးႁဝ်းယူႇၼႂ်းၵႄႈၵၢင် တပ်ႉသိုၵ်းၸၢဝ်းၶိူဝ်းၼၼ်ႉ တေႁဵတ်းႁိုဝ် တေႁဵတ်းၵႂႃႇဢဝ်မႃး ႁဵတ်းသႃႇလႄႈ သၢင်ႈၶႃႈလႄႈ ပုင်ႇၵၼ်လႄႈ တေၼႄႉၼမ်းၵႃႈ ဢၼႃႇၵၢတ်ႈတၢင်းၼႃႈၼႆႉ တေႁဵတ်းႁိုဝ် တေႁႄႉၵင်ႈၸိူင်ႉႁိုဝ် ၼင်ႇႁိုဝ် ဢူၺ်းလီၶဝ် တေမႃးႁွတ်ႈမႃးၽႅဝ်လႆႈ တေႁဵတ်းႁိုဝ် ၼႄႇ ဢၼ်ၼႆႉၵေႃႈ ပႃႇတီႇမႂ်ႇသုင်တႆး တေႁဵတ်းႁိုဝ်ၼႆ တေႁဵတ်းႁိုဝ် ၵူၼ်းမိူင်းတႆးႁဝ်း ဢၼ်မီးဝႆႉၼၼ်ႉ တီႈသိုၵ်းၸၢဝ်းၶိူဝ်းသၢမ်ၸုမ်း ႁဝ်းပႆႇၽႅဝ်လႆႈ ၸိူဝ်းၼၼ်ႉ ဢၼ်ဝႃႉမႃးၵုမ်းၵမ်ၸိူဝ်းၼၼ်ႉ တေႁဵတ်းႁိုဝ် ဝႃႉၶဝ်မႃးႁဵတ်းလႆႈမိူဝ်းၼႄႇ ၶႃႈႁဝ်းထတ်းသၢင်ပၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ႁႂ်ႈႁူႉႁၼ်ၸွမ်း လွင်ႈလၢႆးသၢင်ႈလၢႆးႁဵတ်း ပႃႇတီႇမႂ်ႇသုင်ၸိုင်ႈတႆး ဢၼ်တီႈၶဝ်ႁဵတ်းတင်းၸိုဝ်ႈသဵင်ၼၼ်ႉၼၼ်ႉ မၼ်းၵႂႃႇၵၼ်ၾႃႉလႄႈလိၼ်ၼႆၵေႃႈ ၶႃႈၸင်ႇလၢတ်ႈၼႄ ပီႈၼွင်ႉမိူင်းတႆးႁဝ်းၶႃႈဝႃႈ ႁႂ်ႈၶဝ်ႁဵတ်းၸွမ်းမၼ်ႈမၼ်ႈမႅၼ်ႈမႅၼ်ႈ ၸွမ်းၼင်ႇပႃႇတီႇမႂ်ႇသုင်ၸိုင်ႈတႆးၶႃႈလႄႈ တႆးႁဝ်းၶႃႈ ယူႇတီႈလႂ် ႁႂ်ႈၶိုၼ်ႈယႂ်ႇမႂ်ႇသုင်ၶႃႈလႄႈ ႁႂ်ႈႁိူင်းပိူင်းသႂ်ၶႃႈလႄႈ ႁႂ်ႈၵွၼ်ႇ ႁႂ်ႈပဵၼ်ၵုမ်ႇပဵၼ်ၵွၼ်ႈၵၼ်ၶႃႈလႄႈ ႁႂ်ႈငိုၼ်းၼမ်ၶမ်းၼွင်းၶႃႈလႄႈ ၵဝ်ၶႃႈၵေႃႈ ၶႂ်ႈဝႃႈၸိူင်ႉၼင်ႇၼၼ်။ ပေႃးႁဝ်းမႃးထတ်းထႅင်ႈၵမ်းၼႆႉ ပီႈၼွင်ႉၶႃႈၼႃႈ ဝႃႉလႄႈတင်းၶႄႇၼႆႉ ဝၢင်းၽႅၼ် ႁႂ်ႈဢူၺ်းလီသၢမ်ၸုမ်းၶဝ်ၼႆႉ ယိုဝ်းမၢၼ်ႈၼႃႈ ဝႆႉတႃႇၽႅၼ်ၵၢၼ်ယိုဝ်းမၢၼ်ႈ လိုပ်ႈမၢၼ်ႈဢွၵ်ႇပွတ်းႁွင်ႇၼႃႈ။ ၵမ်းၼႆႉ တႃႇတေလိုပ်ႈ RCSS ၼႆႉသမ်ႉ SSPP လႄႈတင်းဝႃႉ ဢဝ်ပုၼ်ႈၽွၼ်းမၼ်း ၼႆၼႃႇ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၼႆ ဝႃႉတင်း SSPP ၼႆႉ ဢဝ်ပုၼ်ႈၽွၼ်းလမ်းပိုတ်းယိုဝ်း RCSS သၢမ်ၸုမ်းဢူၺ်းလီ ပိုတ်ႇပၢင်တိုၵ်းယိုဝ်း တပ်ႉမတေႃႇမၢၼ်ႈ။ ပေႃးပဵၼ်ၸိူင်ႉၼၼ်ၼႆ ဢၼ်ၼႆႉပိူၼ်ႈႁွင်ႉဝၢင်းၽႅၼ်ၼႃႇ ပိူၼ်ႈဝၢင်းၽႅၼ်ၼႃႇ ပိူၼ်ႈဝၢင်းၽႅၼ် တႃႇတေၵုမ်းထိင်းပွတ်းႁွင်ႇႁႂ်ႈလႆႈ တႃႇတေႁဵတ်းႁႂ်ႈဢဵၼ်ႁႅင်းသိုၵ်းမၢၼ်ႈလူတ်းလူင်းလႄႈ တင်းဢဵၼ်ႁႅင်းသိုၵ်းၶွင် ဢၢႆႈ RCSS ၶွင်ႇသီႇၶိုၼ်းတႆး မႃးမိူဝ်ႈၸိုၼ်းယၢမ်း ႁႂ်ႈမၼ်းမုၼ်ႈဢွၼ်ႇ ႁႂ်ႈမၼ်းလူင်းၼၼ်ႉၼႃႇ ပီႈၼွင်ႉၶႃႈ။ ဢၼ်ၼႆႉပိူၼ်ႈႁွင်ႉဝႃႈ ဝၢင်းၽႅၼ် ဝၢင်းၽႅၼ် ႁႄႉ ပၼ်ႇၵၼ်ႁဵတ်း ပၼ်ႇၵၼ်သၢင်ႈ သၢမ်ဢူၺ်းလီ ဝၢႆႇၵွင်ႈၸုမ်းမၢၼ်ႈၼႆႉ ၵေႃႈၼႆ ဝႃႉတင်း သိုၵ်းၶူဝ်းၶဵဝ် သမ်ႉဢဝ်ၼႃႈတီႈ တႃႇတေလမ်းပိုတ်း ယိုဝ်း RCSS ၶွင်ႇသီႇၸိုင်ႈတႆးၼႆႉ ပီႈၼွင်ႉ ပေႃးဝႃႈ ၶူဝ်းၶဵဝ်တေယိုဝ်းမၢၼ်ႈဢေႃႈ ဝႃႉတေယိုဝ်းမၢၼ်ႈဢေႃႈၼႆ မၼ်းပဵၼ်ၵႂၢမ်းလႆႈလူး ပီႈၼွင်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၶဝ်ၸင်ႇဢဝ်သၢမ်ဢူၺ်းလီၼၼ်ႉ ယိုဝ်းမၢၼ်ႈၼႆလႄႈ ၶူဝ်းၶဵဝ်တင်းဝႃႉ ႁပ်ႉၼႃႈတီႈပုၼ်ႈၽွၼ်း ယိုဝ်း RCSS ၶွင်ႇသီႇၸိုင်ႈတႆး ဢၼ်ပဵၼ်မိူဝ်ႈလဵဝ်ၼႆႉ မီးယူႇသွင်သဵၼ်ႈတၢင်း ပီႈၼွင်ႉႁဝ်းၶႃႈၼႃႈ။ ၵမ်းၼႆႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တေၸွႆႈၽၢႆႇလႂ် ဝူၼ်ႉလီလီလူး။ ႁၼ်ယူႇတေႃႇၼႃႈတေႃႇတႃမိူဝ်ႈလဵဝ်ၼႆႉ ႁႃႉ ပီႈၼွင်ႉၵူၼ်းမိူင်းတႆးႁဝ်း တေဢဝ်ၽၢႆႇလႂ် တေၵမ်ႉထႅမ်ၽၢႆႇလႂ် တေၸွႆႈၽၢႆႇလႂ်ၵေႃႈ ဝူၼ်ႉတူၺ်းဢဝ်ၶႃႈ။ ၵဝ်ၶႃႈထတ်းသၢင်ပၼ် ပီႈၼွင်ႉၵဝ်ၵူႈၵေႃႉၵူႈၵူၼ်းယဝ်ႉၼႃႈ ႁႃႉ။ ၵဝ်ၶႃႈထတ်းသၢင်ပၼ် မိူဝ်ႈလဵဝ်ၼႆႉၵေႃႈ ႁႂ်ႈပီႈၼွင်ႉႁဝ်းၶႃႈပွင်ႇၸႂ် ၽႅၼ်ၵၢၼ် ဢိုၼ်ၸိူဝ်ႉၶိူဝ်းတႆး ပွတ်းႁွင်ႇလႄႈပွတ်းၸၢၼ်း ဢိုၼ်ၸိူဝ်ႉၶိူဝ်းတႆး ဢိုၼ်ၽႅၼ်ႇလိၼ်တႆးႁဝ်းၶႃႈၼႆႉ ပဵၼ်ၽႅၼ်ၵၢၼ်ၶွင်ၶႄႇတင်းဝႃႉၶဝ် ပီႈၼွင်ႉၶႃႈၼႃႈ။ ဢၼ်ၼႆႉၵေႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တေလႆႈပွင်ႇၸႂ်ၸွမ်းၼႃႈ။ ပေႃးပွင်ႇၸႂ်ၸွမ်းယဝ်ႉၵေႃႈ ႁဝ်းၶႃႈ လူဝ်ႇလႆႈႁႃသဵၼ်ႈတၢင်းမၼ်း ဢၼ်တႃႇတေယၢင်ႈထိုင် တႃႇတီႈဢွင်ႇမႅင်ႇၼၼ်ႉၼႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်ၸိူင်ႉၼၼ်ၼႆ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတင်းသဵင်ႈ ဝၼ်းမိူဝ်ႈၼႆႉ မၼ်းပဵၼ်ယၢမ်းဢၼ်တႆးႁဝ်းၶႃႈ တုၵ်ႉၶယၢပ်ႇၽိုတ်ႇ။ ပေႃးၸိူင်ႉၼၼ် ပႃႇတီႇမႂ်ႇသုင်ၸိုင်ႈတႆးၵေႃႈ သမ်ႉၵျေႃႇသမ်ႉမူၼ်ႈၸွမ်းပိူၼ်ႈ ၵိၼ်ၵိၼ်ၵျေႃႇၵျေႃႇ ၵျွၵ်းၵျွၵ်း ဝႅၼ်ဝႅၼ် ၵိၼ်ၵျေႃႇလွၵ်ႇၵွၵ်း တင်းၸိူဝ်ႉၶိူဝ်းပိူၼ်ႈႁေ ၼေႃႈ ပီႈၼွင်ႉၶႃႈၼေႃႈ ၵမ်းၵႂႃႇၵျေႃႇၸွမ်းမၢၼ်ႈ ၵမ်းၵႂႃႇၵျေႃႇၸွမ်းဢူၺ်းလီသၢမ်ၸုမ်းၶဝ်ႁေၼႆႉ ပိူၼ်ႈလႆႈပဵၼ်ႁမ်ႉတႄႉ ပတ်ႉတႄႉ ဢဝ်တႄႉ တႅၼ်ႇတႄႉ မၼ်းၼင်ႇဢူၺ်းလီသၢမ်ၸုမ်းၶဝ် ၵႃႈၼႆႉ ၶူဝ်းၶဵဝ်မႃး ႁဝ်းၵေႃႈ ပတ်ႉတႄႉ ႁမ်ႉတႄႉ တႅၼ်ႇတႄႉ ယိုဝ်း RCSS ႁူမ်ႈတင်းမၢၼ်ႈ ႁူမ်ႈတင်းဝႃႉႁေ သမ်ႉပဵၼ်ၼၼ်ၼႆ ပီႈၼွင်ႉႁဝ်းၶႃႈၼႃႈ။ သိုၵ်းသၢမ်ၸုမ်း ပိူၼ်ႈလႆႈ ပိူၼ်ႈယိုဝ်းလႆႈ ပိူၼ်ႈလႆႈတႄႉ။ ၵမ်းၼႆႉ ဢၼ် SSPP ၼၼ်ႉ ႁူမ်ႈဝႃႉ ယိုဝ်း RCSS ၼၼ်ႉ ၶၼ်ဝႃႉသမ်ႉလႆႈတႄႉၼႃႈ ပီႈၼွင်ႉၼႃႈ။ ပႅတ်ႉလႅၼ်ၶႃႈ ဝႃႉၵေႃႈလႆႈတႄႉ ၵူၺ်းၼႃႇ ဢဝ်မႃးထတ်းတူၺ်းလႄႈ SSPP ၵေႃႈ သုမ်းလုမ်းလုမ်း ဢၼ်လႆႈၼၼ်ႉၵေႃႈ မီးဝႃႉၵူၺ်း ပီႈၼွင်ႉၼႃႈ။ ဢၼ်လႆႈၼၼ်ႉ မီးဝႃႉၵူၺ်း ပီႈၼွင်ႉၼႃႈ။ SSPP ၼႆႉ မၼ်းလႆႈသင် ပီႈၼွင်ႉၼႃႈ၊ မၼ်းလႆႈသင်ၶႃႈ၊ သုမ်းၶႃႈ။ SSPP သုမ်းလုမ်းလုမ်း၊ ၵူၼ်းမိူင်းၵေႃႈ သုမ်းလုမ်းလုမ်း၊ သုမ်းၽႅၼ်ႇလိၼ်တႆးၵေႃႈ သုမ်းလုမ်း၊ ၵူႈသဵၼ်ႈသဵၼ်ႈပိူင် သုမ်းၸွမ်း SSPP မိူဝ်ႈလဵဝ်ၼႆႉ ပီႈၼွင်ႉၶႃႈၼႃႈ။ သုမ်းလုမ်းလုမ်း ၵမ်းၼႆႉ မိူၼ်ၼင်ႇၵဝ်ၶႃႈမႃးလၢတ်ႈၼႆႉၵေႃႈ ၸိုဝ်ႈသဵင် SSPP ပႃႇတီႇမႂ်ႇသုင်ၸိုင်ႈတႆး ၸိုဝ်ႈသဵင်တႄႉလီၼႃႇ ၶႅမ်ႉၼႃႇ ၶိုၼ်ႈလူင်းၵႂႃႇ ႁႂ်ႈမၼ်းမႂ်ႇသုင်ၸိုင်ႈတႆး ယႃႇပေႁႂ်ႈမၼ်း ဢဝ်ႁႂ်ႈပွတ်းႁွင်ႇ ႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင် ပွတ်းႁွင်ႇ ၸိုင်ႈပွတ်းႁွင်ႇၵူၺ်းၵေႃႈ မိူဝ်ႈလဵဝ်မၼ်းပႆႇပဵၼ်လႆႈ ယႃႇပေဝႃႈဢဝ်တင်းမူတ်းဢႃႈ ပီႈၼွင်ႉၼႃႈ ယႃႇပေဝႃႈဢဝ်တင်းမူတ်းဢႃႈ မိူဝ်ႈလဵဝ်ၼႆႉ ဢဝ်ၶႄႈပွတ်းႁွင်ႇ ၶိုၼ်ႈပွတ်း ပႃႇတီႇပွတ်းႁွင်ႇ မႂ်ႇသုင် ပွတ်းႁွင်ႇၶွင်တႆးၼႆႉ ႁႂ်ႈမၼ်းၶိုၼ်ႈယႂ်ႇၵႃႈၼႆႉၵူၺ်း ဢမ်ႇတၼ်းၸၢင်ႈႁိုဝ်ဝႃႈ ပီႈၼွင်ႉၵႃႈပိူင် ပွတ်းႁွင်ႇမီးသိုၵ်း သီႇႁႃႈႁူၵ်းၸုမ်း မၼ်းလူး ပီႈၼွင်ႉၵေႃႈ ၼႆႉၼႃႇ ၵွပ်ႈပိူဝ်ႈၼႆ ၵဝ်ၶႃႈၸင်ႇလၢတ်ႈဝႃႈ ပေႃးဢမ်ႇႁဵတ်း ဢမ်ႇသၢင်ႈၵေႃႈ ယႃႇပေသၢၼ်ၶတ်းပိူၼ်ႈ ယႃႇပေၶတ်းၶႅင်ႈၶတ်းၶႃပိူၼ်ႈ။ ဢၢႆႈတႆးဢၼ်ဝႃႈ RCSS ၶတ်းၶႅင်ႈၶတ်းၶႃမႃး ၶူဝ်းၶဵဝ်ဢႃႈ ဢမ်ႇၸႂ်ႈၶႃႈ။ RCSS ၼႆႉ ၶတ်းၶႅင်ႈၶတ်းၶႃၽႂ် ၽႂ်ယူႇၵိၼ်ၵႂႃႇၸိူင်ႉႁိုဝ် ၶဝ်ၵေႃႈယူႇၵိၼ်ၵႂႃႇၸွမ်းၸွမ်းၼၼ်ႉၼၼ်ႉ။ ဢၼ်ပႃႇၵွင်ၼႆႉတႅၵ်ႇ ဢွၼ်တၢင်းသုတ်းၼႆႉ မၼ်းပဵၼ်တီႈသိုၵ်းၶူဝ်းၶဵဝ်တင်းဝႃႉတင်းၼၼ်ႉၼႃႇ သွၵ်ႈသွၵ်ႈတဝ်တဝ် လမ်းလမ်းယိုဝ်းယိုဝ်း ဝၢင်းၽႅၼ် ၵူႈဝၼ်းၼႆႉၵေႃႈ ပိူၼ်ႈႁူႉ ၵူၼ်းမိူင်းႁူႉမူတ်း ၵူၼ်းမိူင်းႁူႉမူတ်း ႁူႉမူတ်းတႃမူတ်း ပီႈၼွင်ႉၼႃႇ။ ၵူၼ်းမိူင်းႁဝ်းၶႃႈ ႁူႉမူတ်းတႃမူတ်း ၽႂ်ႁဵတ်းႁႂ်ႈမိူဝ်ႈလဵဝ်ၼႆႉ ပဵၼ်ၸိူင်ႉႁိုဝ်။ ပေႃး SSPP တင်းဝႃႉမႃးၵေႃႈ သဵင်ၵွင်ႈတႅၵ်ႇ မိူဝ်ႈ RCSS ယူႇၼၼ်ႉ မီးမၼ်းၸုမ်းလဵဝ် မၼ်းယိုဝ်းၽႂ်လူး ပီႈၼွင်ႉၶႃႈၼႃႇ မၼ်းယိုဝ်းၽႂ်။ ၵမ်းၼႆႉ SSPP လူင်းမႃး မႃးၽိုတ်ႉမႃးယိုဝ်းမႃးသွၵ်ႈမႃးတဝ် သဵင်ၵွင်ႈၵေႃႈတႅၵ်ႇ။ ပေႃးသဵင်ၵွင်ႈတႅၵ်ႇ ပီႈၼွင်ႉႁဝ်းပဵၼ်ႁိုဝ် ၵေႃႈတုၵ်ႉၶယႃႇၽိုတ်ႇ ပၢင်တိုၵ်း ပၢင်တိုၵ်း ပၢင်တိုၵ်းပိုတ်းယိုဝ်းၼႃႇ ပီႈၼွင်ႉၶႃႈ။ ၼႆႉ ပီႈၼွင်ႉၶႃႈၼႃႇ ၽႂ်လႆႈႁဵတ်းသၢင်ႈပၼ်ႁႃပၼ်ဝၢၼ်ႈမိူင်း ႁဵတ်းသၢင်ႈ လွင်ႈသုၵ်ႉယုင်ႈဢူၼ်ႈၶဝ်ႈပၼ် ပေႃႈမႄႈပီႈၼွင်ႉၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇၶိုၼ်းၵေႃႈ ပဵၼ် SSPP။ ၵွပ်ႈပိူဝ်ႈၼၼ် ၼႂ်းပၢင်တိုၵ်းပွတ်းႁွင်ႇၼႆႉ ၶဝ်ၸႅၵ်ႇၽႄၵၼ်တိုၵ်းၼႃႇ။ ၵဝ်ၶႃႈတေၶေႃႈသရုပ်ႉ ၼႂ်းၵႂၢမ်းထႆးဝႃႈ သရုပ်ႉ ၶေႃႈယွတ်ႈပၢႆၵႂၢမ်းဝႃႈ ပၢင်တိုၵ်းပွတ်းႁွင်ႇၼႆႉ ဢူၺ်းလီသၢမ်ၸုမ်း ႁပ်ႉတိုၵ်းမၢၼ်ႈ SSPP တင်းဝႃႉသမ်ႉ ႁပ်ႉတိုၵ်း RCSS ၶွင်ႇသီႇၶိုၼ်းၸိုင်ႈတႆး ပီႈၼွင်ႉၶႃႈၼႃႇ။ ပေႃးႁႂ်ႈ SSPP တင်းဝႃႉယိုဝ်းမၢၼ်ႈၼႆ သမ်ႉၸႂ်ႈၵေႃႈ ပိူဝ်ႈဝႃႉၼႆႉပဵၼ် ဢူၺ်းၵေႃႉဢူၺ်းလီတင်းမၢၼ်ႈတႄႉတႄႉ တႄႉဝႃႈ သမ်ႉၸႂ်ႈၵၼ်တႄႉတႄႉဝႃႈ။ SSP ၵေႃႈ သမ်ႉႁဵတ်းငြိမ်းချမ်းရေး ၸွမ်းမၢၼ်ႈ တႃႇတေယိုဝ်းမၢၼ်ႈ မႃးပဵၼ်ၵႂၢမ်းလႆႈၼႃႇ ပီႈၼွင်ႉ လႆႈဝႃႈ ၵႂႃႇတၢင်ႇသိုၵ်းမၢၼ်ႈ တီႈၵႂႃႇတၢင်ႇၵူၼ်းမၢၼ်ႈ ၵႂႃႇတၢင်ႇ ၸၢမ်ႈဢၼ်မၢၼ်ႈ ဢၼ်ၸုမ်းဢူၺ်းလီၶဝ် ၺွပ်းလႆႈၸိူဝ်းၼၼ်ႉၼႆႉ တေႃႉသူင်ႇၶိုၼ်း သူင်ႇဢၼ်ၸုမ်းမၢၼ်ႈၶိုၼ်းၼၼ်ႉ ပီႈၼွင်ႉၶဝ်ၼႃႇ။ ၵွပ်ႈပိူဝ်ႈၼၼ်ၼႃႇ ဢူၺ်းလီၶဝ် ၵွပ်ႈပိူဝ်ႈဝႃႈ ၶီႈၶၢၼ်ႉလဵင်ႉၶဝ်ႈၼေႃႈ ပီႈၼွင်ႉၼႃႇ ပိူၼ်ႈၵေႃႈသူင်ႇၶိုၼ်း တီႈငဝ်ႈၸုမ်းမိုဝ်း တီႈငဝ်ႈမိုဝ်း ၼႂ်းမိုဝ်းၶွင်မိၼ်းဢွင်ႇလၢႆႇ မိၼ်းဢွင်ႇလၢႆႇၼၼ်ႉၼႃႇ ပီႈၼွင်ႉႁဝ်းၶႃႈၵေႃႈ ၵွပ်ႈပိူဝ်ႈၼၼ် ၵဝ်ၶႃႈ ၸင်ႇၵိုတ်းလိုမ်းမၼ်းၵေႃႈ ၼႆႉ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ႁႂ်ႈတူၺ်းၸွမ်းလီလီ ၸွမ်းၼင်ႇၵဝ်ၶႃႈလၢတ်ႈၼႆႉ ၸွမ်းၼင်ႇၸိုဝ်ႈသဵင် ပႃႇတီႇမႂ်ႇသုင်ၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆး ဝႃႈတီႈၶဝ်ဝႃႈလႄႈ ၸိုဝ်ႈၼႆႉ ၶႅမ်ႉၼႃႇ ၶႅမ်ႉလႅပ်ႈလီၼႃႇ။ ၵူၺ်းၼႃႇ တၢင်းႁဵတ်းၶွင်ၶဝ်ၼၼ်ႉ သမ်ႉဢမ်ႇၸႂ်ႈတၢင်းႁဵတ်း ပႃႇတီႇမႂ်ႇသုင်ၸိုင်ႈတႆး ပဵၼ်တၢင်းဢၼ်ၽဵဝ်ႈမူၺ်ႉမူၺ်ႉလၢၼ်ႇ ၸိူဝ်ႉၶိူဝ်းတႆး ၽႅၼ်ႇလိၼ်တႆး ၼႆ ပီႈၼွင်ႉၶႃႈၼႃႇ။ ၵဝ်ၶႃႈၸင်ႇမႃးလၢတ်ႈၸိူင်ႉၼႆၵေႃႈ ႁႂ်ႈပုတ်ႈပၢႆႈလႅၵ်ႈလၢႆႈၶႃႈလႄႈ။ ထိုင်ၶိင်ႇထိုင်ၶၢဝ်း ၶၢဝ်းယၢမ်းမၼ်းမႃးယဝ်ႉ။ တူၵ်းလႃႈတူၵ်းလိုၼ်းလူင်းၵႂႃႇတိၵ်းတိၵ်း တိုၼ်းတႆးတိုၼ်းဢမ်ႇလႆႈသင်။ တူၵ်းၼႃႈတူၵ်းလိုၼ်းၵႂႃႇတိၵ်းတိၵ်းယဝ်ႉ တႆးတိုၼ်းဢမ်ႇလႆႈသင်။ ယႃႇပေၵႂၢင်မူၵႂၢင်မႃၸွမ်းပိူၼ်ႈၼႆ မႂ်ႇသုင်ၶႃႈၼေႃႈ။ ၵေႃႈၼၼ်ၼႃႇ ပီႈၼွင်ႉၼေႃႈ။ ทำอะไรครับ